မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝဵင်းတၢင်ႉယၢၼ်းၼႆႉ ယူႇတီႈၸုမ်းၾၢႆႇႁၢပ်ႇၵၢၼ်လူင်ပွင်ၸိုင်ႈလၢႆၾၢႆႇ ဢၢင်ႈဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ် ဢမ်ႇႁဵတ်းၵၢၼ်မႅၼ်ႈၸွမ်းမၢႆမီႈၼႆသေ ၵဵပ်းၶွၼ်ႇၵဵပ်းငိုၼ်းၵူၼ်းမိူင်း ၸိူဝ်းႁဵတ်းၵၢၼ်ၵႃႉၶၢႆ။ ယွၼ်ႉၼၼ် လွင်ႈၼႆႉ တုမ်ႉတိူဝ်ႉလၢႆးလႆႈလႄႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းပိုၼ်ႉတီႈၶဝ်ၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ၽူႈႁၢပ်ႇၵၢၼ်ၶုၼ် ၶႂ်ႈဝႃႈ ၵူႈႁွင်ႈၵၢၼ်ၼၼ်ႉၼေႃႈ ၶဝ်မိပ်ႇၵိၼ်ငိုၼ်းၵူၼ်းမိူင်းၼႃႇ လၢႆးၶဝ်ၼႆႉ ၵူၼ်းယဝ်ႉၵႃႈဝႃႈၸဝ်ႈယဝ်ႉၼႆ ၶဝ်ယွၼ်းငိုၼ်းမႂ်မႃးၼႆႉ ၼိုင်ႈၵေႃႉလႂ် 150 သႅၼ်ၼႆၼႆႉ ၵႃႈၵေႃႈသိမ်း ၵူၼ်းၵေႃႈဢဝ်သႂ်ႇၶွၵ်ႈ ငိုၼ်းၵေႃႈႁမ်ႉမႂ်။ ဢၼ်ၼႆႉမၼ်းႁဵတ်းႁႂ်ႈၵူၼ်းမိူင်း လူႉသုမ်း ယၢပ်ႇၽိုတ်ႇၼၼ်ႉၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်း သိုဝ်ႉၶၢႆလွၵ်းလိၼ်ၸိူဝ်းၼႆႉ မႄးၵိူင်လိၼ် ထူဝ်းလိၼ် ၶျႃႉၵွတ်ႇၸိူဝ်းၼႆႉ ၶဝ်သမ်ႉၵွတ်ႇလွၵ်ႇၵိၼ် ၼႂ်းႁူဝ်သိပ်းႁူဝ်ပၢၵ်ႇသႅၼ်မၼ်း ႁူဝ်ႁဵင်သႅၼ်မၼ်းၸိူဝ်းၼၼ်ႉၼႃႇၼေႃႈ။ မၢပ်ႇၼႄဝႃႈ မၼ်းၶဝ်ႈတြႃးဝၢင်း မၼ်းၽိတ်းမၢႆမီႈ ပုၵ်ႉမ ဢၼ်ၼၼ်ႉဢၼ်ၼႆႉ ဢဝ်လွင်ႈလွၵ်ႇငိုတ်ႈႁႂ်ႈၵေႃႈ ႁႂ်ႈၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ လႆႈမႃးယွၼ်းမၼ်း မႃး မႃးၵၼ်တေႃႇငိုၼ်းတေႃႇၸိူဝ်းၼႆႉ ႁႃႉႁႅင်းလႄႈ ႁဵတ်းႁႂ်ႈၵူၼ်းႁႃၵိၼ်လဵင်ႉတွင်ႉ မီးတၢင်းယၢပ်ႇၽိုတ်ႇဢေႃႈ။ ပီႈသႅင် ပီႈသႅင်။ ဢေႃႈ။ ပီႈသႅင် လႆႈငိၼ်းသဵင်မႃးၵႃႈၼႆႉ မိူဝ်ႈၵႆႈၼႆႉ။ ဢိူဝ်ႈ လႆႈငိၼ်းၼႃႇ သဵင်လင်ဝႃႈ လင်ႁဝ်းၼႆႉ လီတူၵ်းၸႂ်ၸႃႉၼႆႉ။ ၸဝ်ႈသႅင် ငိၼ်းၶၢဝ်ႇမၼ်းဝႃႈ ၽႂ်ၵႂႃႇၽႃႇၺႃးၼၼ်ႉ။ မိူဝ်ႈၵႆႈလႆႈငိၼ်းၶၢဝ်ႇဝႃႈ ဝူဝ်းၶဝ်တင်းၵူၼ်းၵႂႃႇၽႃႇၺႃးဝႃႈၼႆၼႆႉ ဝူဝ်းၼႆႉတၢႆၵမ်းသိုဝ်ႈၼႆဝႃႈ။ ၵတ်ႉၵၢၼ်ၸႂ်ၵူၼ်းၼႃႇၼေႃႈ။ ဝူဝ်းၶဝ်လႆႈသုမ်းမႃးယူႇၼၼ်ႉ ပၼ်ၼၼ်ႉတႄႉ။ ၸွမ်းၼၼ်ၶႃႈ ယၢမ်ႈလဵပ်ႈႁဵၼ်းမႃးၵမ်ႈၽွင်ႈၼၼ်ႉၼႃႇၼေႃႈ မၢင်ၼႆႉတႄႉ ၵႆႉၵိုတ်းၶၢင်ႉဝႆႉ ၸွမ်းပိုၼ်ႉတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼႆႉၼႃႇ ယဝ်ႉၵေႃႈ မိူၼ်ၸိူင်ႉ ၸွမ်းတပ်ႉၵဝ်ႇၼႆႉ ၶူၺ်လိၼ်ၵဝ်ႇ ၵွင်ၾႆးၵဝ်ႇၸိူဝ်းၼႆႉၵေႃႈ ၵႆႉမီးမၢၵ်ႇၵိုတ်းၶၢင်ႉပႃးၼၼ်ႉၼႃႇၼေႃႈ ယဝ်ႉၵေႃႈ မိူၼ်ၸိူင်ႉ ပေႃးပဵၼ်ပိုၼ်ႉတီႈဢၼ် သိုၵ်းၶဝ်မႃးပွႆႇမၢၵ်ႇႁႄ ႁိူၼ်းၵွႆၸိူဝ်းၼၼ်ႉၵေႃႈ ၼႂ်းႁိူၼ်းၵွႆၸိူဝ်းၼၼ်ႉၵေႃႈ ၸၢင်ႈမီးမၢၵ်ႇဢၼ်ပႆႇတႅၵ်ႇမူတ်းႁႄ ၵိုတ်းၶၢင်ႉဝႆႉၸိူဝ်းၼၼ်ႉၵေႃႈ ၸၢင်ႈမီးၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉမၼ်းတေမီးထႅင်ႈဢေႃႈ ပေႃးဝႃႈပဵၼ်ၸွမ်းသဵၼ်ႈတၢင်းၵဝ်ႇ သဵၼ်ႈတၢင်းႁၢမ်းၸိူဝ်းၼႆႉၵေႃႈ ထုၵ်ႇလီၾၢင်ႉ သဵၼ်ႈတၢင်းၸိူဝ်းၼၼ်ႉၵေႃႈ ၵႆႉမီးမၢၵ်ႇဢၼ်ပိူၼ်ႈႁၢင်ႈၵၢင်ဝႆႉ ဢမ်ႇၼၼ်ၵေႃႈ ၵိုတ်းၶၢင်ႉဝႆႉၸိူဝ်းၼၼ်ႉၼၼ်ႉၼႃႇၼေႃႈ။ ၵွပ်ႈၼၼ် ပေႃးႁဝ်းတေၵႂႃႇမႃးၸွမ်းသဵၼ်ႈတၢင်းၸိူဝ်းၼၼ်ႉၵေႃႈ ထုၵ်ႇလီၾၢင်ႉဢေႃႈ။ ဢေႃႈ ပဵၼ်ၼၼ်တႄႉ ႁဝ်းၶႃႈ လူဝ်ႇလႆႈမေႃၾၢင်ႉတႄႉတႄႉဝႃႈၶႃႈၼႆၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၶႃႈ ၶႃႈ။ ဢေႃႈ ၸႂ်ႈတႄႉဝႃႈ မိူၼ်ပီႈၶဝ်ဝႃႈၼၼ်ႉၼေႃႈ မိူဝ်ႈလဵဝ် တၢင်းႁဝ်းယူႇၼႂ်းထိူၼ်ႇၼႂ်းပႃႇၼႆႉ ႁဝ်းၼိုင်ႈၶႅၼ်း ထုၵ်ႇလီၾၢင်ႉတႄႉတႄႉဝႃႈ ဝႃႈဢမ်ႇၸမ်ပၢင်တိုၵ်းၼၼ်ႉၼေႃႈ။ ဢေႃႈ ၼၼ်ႉၼႃႇၶႃႈ မိူၼ်ၸိူင်ႉ ပေႃးပီႈႁဝ်းၵႂႃႇႁၼ်မၢၵ်ႇဢၼ်ပႆႇတႅၵ်ႇဝႆႉၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီၵႂႃႇယူႇၸမ်ၵႂႃႇယိပ်းတူၺ်းၼၼ်ႉၼႃႇၼေႃႈ။ မၢၵ်ႇဢၼ်ဢမ်ႇပႆႇတႅၵ်ႇမူတ်းမူတ်းႁႄ ၵိုတ်းဝႆႉၵူၼ်ႈမၼ်းၸိူဝ်းၼႆႉၵေႃႈ ဢမ်ႇထုၵ်ႇလီၵႂႃႇဢဝ်မႃးလဵၼ်ႈမႃးယိပ်းတူၺ်း ႁဵတ်းသင်ၼႆ ဢၼ်ပႆႇတႅၵ်ႇၸိူဝ်းၼၼ်ႉၵေႃႈ ၸၢင်ႈ မၼ်းတေၸၢင်ႈတႅၵ်ႇထႅင်ႈၵမ်းၼၼ်ႉၼႃႇၼေႃႈ။ ဢၼ်ၵဵပ်းယွၼ်းငိုၼ်းၵူၼ်းမိူင်းၶဝ်ၼႆႉၵေႃႈ ပဵၼ်ၾၢႆႇပလိၵ်ႈယႄး ပလိၵ်ႈၾၢႆႇၵုမ်းထိင်းလူတ်ႉၵႃးလႄႈ ၾၢႆႇၵဵပ်းၶွၼ်ႇၸိူဝ်းၼႆႉ။ ၵူၼ်းမိူင်းၸိူဝ်းၺႃးၵမ်ႈၼမ် သမ်ႉပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းတေႃႉၶူဝ်းၵုၼ်ႇ ပဵၼ်ၵူၼ်းသိုဝ်ႉၶၢႆတီႈလိၼ်ၸိူဝ်းၼႆႉလႄႈ ၵူၼ်းႁဵတ်းၵၢၼ်တၢင်ႇသႅၼ်းၵေႃႈပႃးၼႆၶႃႈ။ ၵမ်ႈပႃႈၼမ်တႄႉ မၼ်းပဵၼ်ၸုမ်းၸိူဝ်းဢၼ်မီးဢႃႇၼႃႇၸိူဝ်းၼၼ်ႉႁဵတ်းၼၼ်ႉၼႃႇၼေႃႈ။ မိူၼ်ၾၢႆႇႁွင်ႈၵၢၼ်လူင်ပွင်ၸိုင်ႈၶဝ် ၾၢႆႇယႄးၶဝ်ႁႃႉ မူႇယဵတ်ႉၶဝ်ႁႃႉ မေႃႇတေႃႇပီႇၵေႇၶဝ်ႁႃႉ ၽူႈဢုပ်ႉၶဝ်ၸိူဝ်းၼႆႉႁႃႉ ၾၢႆႇဢၶွၼ်ႇၶဝ်ႁႃႉ ၸိူဝ်းၼႆႉၼေႃႈ။ ယူႇတီႈၵူၼ်းမိူင်းမၼ်းမီးဢႃႇၼႃႇသင် မၼ်းၸၢင်ႈၵႂႃႇဝႃႈသင်ၶဝ်ၶႃႈ။ မိူၼ်ၵူၼ်းၵႃႉၶၢႆတီႈလိၼ် ၸိူဝ်းၼႆႉလႄႈသင် ၵူၼ်းပႃးၸိူဝ်းၼႆႉလႄႈသင် ၵႃးတၢင်ႇၵုၼ်ႇၶဝ်ႈဝဵင်းၼႆႉၼေႃႈ ၸိူဝ်းၼၼ်ႉလႄႈၼေႃႈ ပိူင်ယႂ်ႇၼႆႉ တေၺႃးၶွၼ်ႇယႂ်ႇ။ ၵွပ်ႈဝႃႈ မၼ်းပဵၼ်ၽူႈၶွင်ဢၼ်ၶဝ်တၢင်းၵၢၼ် ၽူႈၶွင်ဢၼ်လႆႈၶႂၢင်ႉၼၼ်ႉၼႃႇၼေႃႈ။ ပေႃးဝႃႈတီႈၺႃးပေႃးၼႆတႄႉၵေႃႈ ႁူႉၵႃႈမၼ်းႁႃတၢင်းၽိတ်းလႆႈၵူႈမဵဝ်းၼၼ်ႉၼေႃႈ။ ယၢမ်းလဵဝ် ၸုမ်းသိုၵ်းမၢၼ်ႈၼႆႉ ၵမ်ၵိၼ်းၶူဝ်းၵုၼ်ႇ ဢၼ်တေၶဝ်ႈဢွၵ်ႇၵူႈၾၢႆႇသေ ႁႃတီႉၺွပ်းၵူၼ်းတေႃႉၶူဝ်း ဢၼ်မႃးတၢင်းမိူင်းၶႄႇယဝ်ႉ မႂ်ၵိၼ်ငိုၼ်း။ ယွၼ်ႉၼၼ် ၵူၼ်းၵႃႉၶူဝ်းၵုၼ်ႇမၢင်ၸိူဝ်း လႆႈပၼ်ငိုၼ်းတင်းၼမ်သေ တေႃႉမႃးၵေႃႈမီးၼႆၶႃႈ။ ပေႃးပဵၼ်ၵုၼ်ႇတၢင်းမိူင်းမၢၼ်ႈၶဝ်ႈမႃးတႄႉၵေႃႈ ငၢႆႈယူႇ၊ ပေႃးပဵၼ်ၵုၼ်ႇတၢင်းမိူင်းၶႄႇ ပေႃးၼႆၸိုင် မၢၼ်ႈၶဝ်ၼႆႉ ပိၵ်ႉဢေႃႈ၊ ဢမ်ႇၶႂ်ႈပၼ်ၶဝ်ႈ ဢမ်ႇၶႂ်ႈပၼ်ဢွၵ်ႇ လႆႈလၵ်ႉသိုဝ်ႉလွမ်ၶၢႆၵၼ် ႁဵတ်းၼႆဢေႃႈ။ ဢၼ်ပဵၼ်ၶၢၼ်ၵုၼ်ႇၵေႃႈ ၵႃႈႁႄ ပေႃးၶဝ်ႁၼ်ၼႆ ၶဝ်လႆႈႁႃၺွပ်းႁႄၵေႃႈ ပေႃးတၢၼ်ႇငိုၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ဢဝ်ၶဝ်ႈၸွမ်းမၵ်းပိူင် မၼ်းၵေႃႈမီးၽွင်ႈယူႇ။ ၵူၺ်းၵႃႈၼၼ်ႉတႄႉ မၼ်းပဵၼ်ငိုၼ်းၼမ်။ ပေႃးပဵၼ်ၼၼ် တၢင်းယၢမ်းၼႆႉ ၶဝ်တင်ႈတႄႇဢဝ်ပီ 2025 ၸမ်ၸိုင် ႁႃႈတေႃႇပီ 2026 ၼႆႉတႄႉ ၵူႈသၢမ်သႅၼ်ပိူင်လႄႈဝႃႈ ၵိၼ်းမႃးတႄႉတႄႉၶႃႈဢေႃႈ။ ၶၢႆလွၵ်းလိၼ်ၵေႃႈ ဢမ်ႇပေႃးပဵၼ်။ ၵဵဝ်ႇၵပ်းလူၺ်ႈလွင်ႈၵဵပ်းငိုၼ်းၵဵပ်းၶွၼ်ႇၼႆႉသေ ၵူၼ်းမိူင်းပိုၼ်ႉတီႈၶဝ်တႄႉ ၶႂ်ႈတုၵ်းယွၼ်းဝႃႈ ႁၼ်ထိုင်သဵင်ၵၢင်ၸႂ်ၵူၼ်းမိူင်းသေ ဢမ်ႇၵိုင်ႇလီၵဵပ်းငိုၼ်းလူၺ်ႈ ဢမ်ႇမႅၼ်ႈၸွမ်းပၵ်းပိူင်မၢႆမီႈၼႆၶႃႈ။ ယူႇတီႈၵူၼ်းမိူင်းတႄႉၵေႃႈ ၶႂ်ႈႁႂ်ႈလႆႈယူႇသႃႇ ၵတ်းၵတ်းယဵၼ်ယဵၼ် ႁႃၵိၼ်လဵင်ႉတွင်ႉ လီလီငၢမ်းငၢမ်း ၵဵပ်းငိုၼ်းၵၼ်လူၺ်ႈဢမ်ႇၸွမ်းတြႃး လူၺ်ႈဢမ်ႇၽဵင်ႇပဵင်း လူၺ်ႈၼၵ်းၼၵ်းၼႃၼႃၼၼ်ႉ ဢမ်ႇၵိုင်ႇလီႁဵတ်းတီႈၵူၼ်းမိူင်း။ ဢၼ်ႁဝ်းလၢတ်ႈဢွၵ်ႇမိူဝ်ႈလဵဝ်ၼႆႉၵေႃႈ ႁဝ်းတင်းမႆႈၸႂ်လွင်ႈႁူမ်ႇလူမ်ႈႁဝ်းၼၼ်ႉၼႃႇၼေႃႈ။ ဢၼ်ၵူၼ်းမိူင်းၸၢင်ႈဝႃႈတႄႉ ႁဝ်းဢမ်ႇၶႂ်ႈထူပ်းတၢင်းယၢပ်ႇၽိုတ်ႇ ဢမ်ႇၶႂ်ႈႁႂ်ႈၶၼ်ၵုၼ်ႇၵႃႈၼၼ်ႉၼႃႇၼေႃႈ ႁႂ်ႈၵႃႉၶၢႆလႆႈလွတ်ႈလွတ်ႈလႅဝ်းလႅဝ်းၼၼ်ႉတႄႉၵေႃႈ ပဵၼ်ဢၼ်ၵူၼ်းမိူင်းၶႂ်ႈလႆႈၶႂ်ႈပဵၼ်ၶႃႈၼေႃႈ။ ၵူၼ်းမိူင်းၶဝ်ၼႆႉ ယွၼ်ႉလႆႈပၼ်ငိုၼ်းၼမ်လႄႈ တႃႇတေလူင်းတိုၼ်းလၢင်းၵႃႉၶၢႆ ႁဵတ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉၵေႃႈ လူတ်းယွမ်းလူင်းမႃးယဝ်ႉလႄႈ ယင်းလႆႈမႆႈၸႂ်ပႃး ၵူၼ်းႁႃၸဝ်ႉၵိၼ်ၶမ်ႈၶဝ်ၸိူဝ်းၼႆႉ။ လိူဝ်ၼၼ်ႉ ယၢမ်းလဵဝ်သမ်ႉ ၵႃႈၶၼ်ၶူဝ်းၸႂ်ႉတိုဝ်းလႄႈ ၶွင်ၵိၼ်ယမ်ႉၸိူဝ်းၼႆႉ ၵႃႈၶိုၼ်ႈႁႅင်းလႄႈ ယင်းတေၸၢင်ႈတုမ်ႉတိူဝ်ႉၵူၼ်းမိူင်း ပဵၼ်ဝူင်းၵႂၢင်ႈမႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။